မႂ်ႇသုင်ပီႈၼွင်ႉၽူႈပၼ်ႁႅင်းၶၢဝ်ႇတႆးလွတ်ႈလႅဝ်းႁဝ်းၶႃႈတင်းသဵင်ႈၶႃႈဢေႃႈ။ တီႈၼႂ်းတွၼ်ႈၼႆႉၵေႃႈ တေမီးတင်းၶၢဝ်ႇ ၽူႈမီးၼမ်ႉၸႂ်ၸွႆႈထႅမ်ၵေႃႉသိုၵ်းၵေႃႉႁၢၼ် RCSS/SSA လႄႈ ၵူၼ်းထူပ်းၽေး။ မိူဝ်ႈၼႆႉ ဝၼ်းထီႉ 5 လိူၼ်မေႇ ပီ 2025 လိူၼ် 6 မႂ်ႇ 9 ၶမ်ႈ ပီတႆး 2119 ၼီႈ ယူႇတီႈၽူႈမီးၼမ်ႉၸႂ်ၸုမ်းတႆးၽွမ်ႉၵၼ် လႆႈႁူမ်ႈၵၼ်သေလႄႈ ၸွႆႈထႅမ်ငိုၼ်းတီႈႁူင်းႁဵၼ်းၸိူဝ်ႉၸၢတ်ႈငဝ်ႈၸိုင်ႈလွႆတႆးလႅင်း တေမႅၼ်ႈယူႇသၢင်ႈငိုၼ်းမၢၼ်ႈ 500,000 ပျႃးလႄႈ မိူၼ်ၼင်ႇမိူဝ်ႈၼႂ်းဝၼ်းထီႉ 30 လိူၼ်ဢေႇပရႄႇ 2025 ဢၼ်ၼႆႉၵေႃႈ လႆႈၵႂႃႇၸွႆႈထႅမ်တီႈၵေႃႉသိုၵ်းၵေႃႉႁၢၼ် ဢၼ်မီးယူႇတီႈၼႂ်းၼႃႈသိုၵ်းတီႈၼိုင်ႈသေလႄႈ သိုပ်ႇၸွႆႈထႅမ်ထႅင်ႈ ပီႈၼွင်ႉၵူၼ်းထူပ်းၽေးၽႅၼ်ႇလိၼ်ဝႆဢိင်ႇသၼ်ႇ တီႈၼႂ်းၼွင်ဢိၼ်းလေးၵႂႃႇထႅင်ႈၼႆၶႃႈဢေႃႈ။ ယူႇတီႈၽူႈမီးပုၼ်ႈၽွၼ်းလႄႈ ၵေႃႉသိုၵ်းၵေႃႉႁၢၼ် RCSS/SSA ၵေႃႈ ပဵၼ်ဢၼ်ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်တီႈၽူႈမီးၼမ်ႉၸႂ်ႁဝ်းၶႃႈ တႄႉတႄႉဝႃႈဝႃႈယူႇၼႆၶႃႈဢေႃႈ။ သိုပ်ႇမႃးထႅင်ႈၶၢဝ်ႇၵဵဝ်ႇၵပ်းလူၺ်ႈလွင်ႈ ပၢင်တွပ်ႇလိၵ်ႈၾိင်ႈငႄႈပုတ်ႉထလႄႈ လိၵ်ႈတႆးၶၢဝ်းမႆႈ ပွၵ်ႈၵမ်း 29 တူင်ႇဝဵင်းလၢႆးၶႃႈ။ မိူဝ်ႈၼႂ်းဝၼ်းထီႉ 4 လိူၼ်မေႇ ပီ 2025 လိူၼ် 6 မႂ်ႇ 8 ၶမ်ႈ ပီတႆး 2119 ၼီႈ ယူႇတီႈသင်ႇၶၸဝ်ႈဝဵင်းလၢႆးၶႃႈ ဢွၼ်ႁူဝ်သေလႄႈ ၸတ်းႁဵတ်းပၢင်တွပ်ႇလိၵ်ႈၾိင်ႈငႄႈပုတ်ႉထလႄႈ လိၵ်ႈတႆးၶၢဝ်းမႆႈ ပွၵ်ႈၵမ်း 29 တူင်ႇဝဵင်းလၢႆးၶႃႈ ဢၼ်ပိုတ်ႇသွၼ်မႃးၶၢဝ်းတၢင်း 2 လိူၼ်ပၢႆၼၼ်ႉၼႆယူႇ။ ႁူင်းႁဵၼ်းၾိင်ႈငႄႈပုတ်ႉထလႄႈ လိၵ်ႈတႆးၶၢဝ်းမႆႈၼႆႉ ယူႇတီႈၸုမ်းသင်ႇၶၸဝ်ႈတူင်ႇဝဵင်းလၢႆးၶႃႈ ဢွၼ်ႁူဝ်သေ ပိုတ်ႇသွၼ်မႃးမိူဝ်ႈၼႂ်းဝၼ်းထီႉ 27 လိူၼ်ၾႅပ်ႇဝႃႇရီႇ ပီ 2025 တေႃႇထိုင်ၼႂ်းဝၼ်းထီႉ 4 လိူၼ်မေႇ 2025 ၶၢဝ်းတၢင်း 2 လိူၼ်ပၢႆသေ ၼႂ်းပၢင်သွၼ်ၼႆႉ လုၵ်ႈႁဵၼ်းၸၢႆးယိင်း ၶဝ်ႈႁဵၼ်းတေမီးယူႇ 3,600 ပၢႆ သင်ႇၶၸဝ်ႈ ၶူးသွၼ် မေႃသွၼ် ႁူမ်ႈၵၼ်တေမီးယူႇ 200 ပၢႆ ပၢင်သွၼ်မီး 60 ပၢႆ ဝႃႈၼႆ။ လွင်ႈလႆႈပိုတ်ႇႁူင်းႁဵၼ်းၾိင်ႈငႄႈပုတ်ႉထလႄႈ လိၵ်ႈတႆးၶၢဝ်းမႆႈၼႆႉ ယိူင်းဢၢၼ်းၼင်ႇႁိုဝ် ၼေႃႇတႅၼ်းၶိူဝ်းႁဝ်း ပေႃးတေႁူႉမေႃၽႃႇသႃႇလိၵ်ႈတႆး ႁူႉပိုၼ်းတႆး မေႃၼပ်ႉယမ်ၽြႃး တြႃး သင်ႇၶႃႇ သြႃႇပေႃႈမႄႈလႄႈ ႁူႉပိုၼ်းၽြႃး ၸဵမ်ၸိူဝ်းၼႆႉၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ပီႈၼွင်ႉၽူႈပၼ်ႁႅင်းၶၢဝ်ႇတႆးလွတ်ႈလႅဝ်းႁဝ်းၶႃႈတင်းသဵင်ႈၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။